ၶဝ်ၶႃႈ ယွၼ်းတူင်ႉတၵ်ႉ ယဝ်ႉၵေႃႈ ယွၼ်းမႃးဢုပ်ႇဢူဝ်း လွင်ႈႁဝ်းႁူပ်ႉသႂ်ႇယူႇၼႃႇ ပျၢတ်ႉသၼႃႇယႂ်ႇဢႃႉ ဢွၼ်ႇဢႃႉ လဵၵ်ႉဢႃႉ လူင်ဢႃႉ ဢၼ်ၼႆႉ ပီႈၼွင်ႉၶဝ် တႄႇဢဝ်မိူဝ်ႈၵိူတ်ႇမႃး တႄႇဢဝ်ယုၵ်ႉပၢၼ်ၵဝ်ႇ ဢၢႆႈ တေႃႇႁွတ်ႈမႃး ပီ 2020 ၼႆႉ ဝူၼ်ႉႁၼ်ထိုင်ဝႃႈ ပီႈၼွင်ႉၵူႈၵေႃႉ ဢၼ်ၵိူတ်ႇမႃးပဵၼ်ၵူၼ်း တေလႆႈတူဝ်ထူပ်း ပွင်ႇဝႃႈ ပွင်ႇဝႃႈႁိုဝ်ၶႃႈ ႁဝ်းလူဝ်ႇတိုဝ်းသတိ တိုဝ်းပိင်ႇၺႃႇ တႃႇတေၵၢဝ်ႈၶၢမ်ႈ ႁႂ်ႈမၼ်းပူၼ်ႉပႅၼ်လႆႈ ပုၼ်ႈတႃႇတၢင်းတုၵ်ႉၶယၢပ်ႇၽိုတ်ႇ ဢၼ်တူဝ်ႁဝ်းထူပ်း ဢမ်ႇဝႃႈၶူဝ်ႇဝိတ်ႉ 19 ဝႃႈ ဢမ်ႇဝႃႈၼမ်ႉလူပ်ႈႁႃႉ ဢမ်ႇဝႃႈၵၢၼ်တိုၵ်းတေႃး ဢမ်ႇဝႃႈၵၢၼ်မီး ၵၢၼ်တိုၵ်းတေႃးသိုၵ်းၵမ်ႇၽႃႇ ပွၵ်ႈသွင်ပွၵ်ႈၼိုင်ႈ ဢၼ်ၼၼ်ႉႁဝ်းၵေႃႈပူၼ်ႉမႃးယဝ်ႉၼႆၶႃႈၼေႃႈ။ ပွၵ်ႈၼႆႉႁဝ်းၶႃႈတေယွၼ်းမႃးလၢတ်ႈ မိူဝ်ႈပီ 2054 မိူင်းထႆး ၼႂ်းပတ်းပိုၼ်ႉ လႆႈမီးၼမ်ႉလူပ်ႈ ပွင်ၵႂႃႇထိုင်မိူင်းယႂ်ႇ ဢၼ်ႁွင်ႉဝႃႈမိူင်းၵွၵ်ႇ ဢၼ်မၼ်းၼႃႇၶႃႈၼေႃႈ။ ၼမ်ႉလူပ်ႈၵႂႃႇ 1 ထိုင် 3 လိူၼ် ၼႂ်းပီ 54 ၼၼ်ႉဝႃႈ လႆႈငႄႈသႂ်ႇၵူၼ်းၵူႈၼႃႈၵၢၼ် ဢမ်ႇဝႃႈၵူၼ်းႁဵတ်းၵၢၼ်ၵႃႉ ဢမ်ႇဝႃႈၵူၼ်းႁဵတ်းၵၢၼ်ၶၢႆ ဢမ်ႇဝႃႈၵူၼ်းႁဵတ်းၵၢၼ်ၶၢႆ ဢိတ်ႇသရ ဢၼ်ဝႃႈၼၼ်ႉ ဢိတ်ႇသရ ပွင်ႇဝႃႈႁိုဝ် ဢမ်ႇမီးပေႃႈလဵင်ႉ ဢမ်ႇမီးၼၢႆးၸၢင်ႈၼႃႇ။ ၵူၼ်းၸိူဝ်းၼႆႉ တေလႆႈငႄႈသႂ်ႇတၢင်းတုၵ်ႉၶယၢပ်ႇၽိုတ်ႇ ဢမ်ႇဝႃႈပၢႆးဝူၼ်ႉ ဢမ်ႇဝႃႈတၢင်းမၢၵ်ႇႁူဝ်ၸႂ် တေဢူၼ်ႈဢွၼ်ႇ ယဝ်ႉၵေႃႈ မၢင်ၸိူဝ်းမၢင်ၵေႃႉၵေႃႈ ႁႅမ်တူဝ်တၢႆ မၢင်ၸိူဝ်းမၢင်ၵေႃႉၵေႃႈ ပဵၼ်ၵူၼ်းၽၢၼ် ၵွတ်ႇၽၢၼ်ၵႂႃႇၵေႃႈမီး။ ၵွပ်ႈသင်ၼႆ ၼႃႈၵၢၼ်ဢၼ်ပိူၼ်ႈႁဵတ်း ၼႃႈၵၢၼ်ဢၼ်မီးယူႇၼၼ်ႉ မၼ်းလႆႈလူႉလႅဝ် ၵွႆပႅတ်ႈ ၵွပ်ႈၼမ်ႉလူပ်ႈဢႃႉ။ ၵမ်းၼႆႉ ၽိူဝ်ႇမႃးဝူၼ်ႉတူၺ်းၶႃႈၼႃႇ ၼႂ်းၼႃႈၵၢၼ် MLM မၢင်ၸိူဝ်း ၵူၼ်းဢၼ်ပဵၼ်ၽူႈၼမ်း ၵူၼ်းဢၼ်ႁဵတ်းမႃးႁိုင်ၼႆ တေလႆႈမီးၽူၼ်ၵထူပ်း ဢမ်ႇဝႃႈတၢင်းသိုဝ်ႈႁႃႉ တၢင်းၵူတ်ႉႁႃႉၼႆၶႃႈၼႃႇ။ မၢင်ၸိူဝ်းၶဝ် ႁဵတ်းၼႃႈၵၢၼ်ၸိူဝ်းၼႆႉယူႇၼႆၶႃႈဝႃႈ မၢင်ၵေႃႉၵေႃႈၼႃႇ မီးငႄႈသႂ်ႇတူဝ်ၶဝ် ၸိူင်ႉၼင်ႇႁိုဝ်ၼႆၶႃႈ ပီႈၼွင်ႉၶႃႈၼႃႇ။ ၼိုင်ႈ မူတ်းၾႆး ၾႆးတူဝ် ၾႆးၸႂ်ၵေႃႈဢမ်ႇမီး လႆႈလိုဝ်ႈလႆႈပႅတ်ႈၼႃႈၵၢၼ်ဢၼ်ၼႆႉၵႂႃႇဝႃႈ။ ၵွပ်ႈသင်ၶႃႈၼႆဝႃႈ ၵွပ်ႈသင်ၶႃႈၼႆ ၼိုင်ႈ ၼႂ်းၸၢတ်ႈပၢၼ်ၵူၼ်းႁဝ်း တေလႆႈငႄႈမိူၼ်ၵၼ်ၵူႈၵေႃႉၶႃႈၼႃႇ ဢမ်ႇဝႃႈ တၢင်းႁၢႆႉတၢင်းလီ ၵူၺ်းၼႃႇဝႃႈ ႁဝ်းတေလႆႈမီးသင်ၶႃႈၼႃႇ သတိပိင်ႇၺႃႇ။ ၼႂ်းပီ 2063 ဢၼ်မၼ်းပီ 2020 မိူင်းထႆးမႃးငႄႈထႅင်ႈ ဢၼ်ပိူၼ်ႈႁွင်ႉဝႃႈ ၶူဝ်ႇဝိတ်ႉ 19 မိူဝ်ႈပီ 2020 လိူၼ် 3 တေႃႇႁၼ်ႉ ပေႃးတေသဵင်ႈပီယဝ်ႉ လိူၼ် 11 12 မႃးယဝ်ႉ မိူင်းထႆးသမ်ႉပွၵ်ႈမႃးထူၼ်ႈသွင် မိူင်းမၢၼ်ႈၵေႃႈၼႃႇ ဢမ်ႇၽုၺ်ႇမိူင်း ဢမ်ႇမီးၵၢၼ်ၵႃႉၶၢႆ ဢမ်ႇမီးၵၢၼ်ပႆၵႂႃႇ ပီႈၼွင်ႉတၢႆပႅတ်ႈၵေႃႈ ဢမ်ႇၸၢင်ႈမႃးႁႃၵၼ်။ ဢၼ်ၼႆႉၵွပ်ႈသင်ၶႃႈ ၵွပ်ႈၶူဝ်ႇဝိတ်ႉ 19 ၼႆၶႃႈဝႃႈ ပီႈၼွင်ႉႁဝ်းၶႃႈ။ ၵူၼ်းၸိူဝ်းဢၼ်ပိူၼ်ႈ ဢၼ်မၢင်ၸိူဝ်းႁႅမ်တူဝ်တၢႆ မၢင်ၸိူဝ်းလုၵ်ႉၶိုၼ်ႈမႃး ပႆၵႂႃႇလႆႈ ဢဝ်တူဝ်လွတ်ႈလႆႈ ၼႂ်းၸွမ်းတၢင်းတုၵ်ႉၶယၢပ်ႇၽိုတ်ႇ ဢၼ်မၼ်းငႄႈသႂ်ႇၼႂ်းၵူၼ်း ၼႂ်းတူဝ်ၵမ်ႇၽႃႇၼႆႉ ၶဝ်မီးသင်ၶႃႈ ၶဝ်မီးပၢႆးဝူၼ်ႉ မိူၼ်ၸိူင်ႉၶူဝ်ႇဝိတ်ႉၼႆႉ ၶဝ်ဝႃႈႁိုဝ် ၶဝ်ဝူၼ်ႉဝႃႈႁိုဝ် ၶူဝ်ႇဝိတ်ႉၼႆႉ ႁႅမ်လႆႈၵေႃႈ ႁႅမ်ၵူၼ်းၵူၺ်း ၵူၺ်းၼႃႇဝႃႈ ဢမ်ႇယႃႉလႅဝ်ဝၢၼ်ႈမိူင်း ဢမ်ႇမိူၼ်ၵၢၼ်တိုၵ်းတေႃး ဢမ်ႇမိူၼ်ၵၢၼ်မီးသိုၵ်းၵမ်ႇၽႃႇလႄႈ မႃးႁၢမ်းၵၼ် ဢၼ်ၼႆႉပိူၼ်ႈႁွင်ႉဝႃႈ တေလႆႈဝူၼ်ႉႁဵတ်းၼႆၶႃႈဝႃႈၼႃႇ။ မၢင်ၸိူဝ်းၵေႃႈ မီးၼႃႈၵၢၼ်ဢၼ် ဢွၼ်ၵူၼ်းလႄႇၼႃႇ ပေႃႇရိသတ်းထွင်ႈထဵဝ်ႈႁဵတ်းၼႆၶႃႈ။ မၢင်ၸိူဝ်းၵေႃႈ ဢမ်ႇမီးၼႃႈၵၢၼ် မၢင်ၸိူဝ်းၵေႃႈ ဢမ်ႇမီးငိုၼ်းၼႃႇ မူတ်းၼိူဝ်ႉ မီးၼီႈမီးသိၼ် ထူမ်ႁူဝ်ဝႆႉဝႃႈ။ ဢၼ်ၼႆႉၵေႃႈ ၵွပ်ႈသင်ၶႃႈ ၵူၼ်းၸိူဝ်းၼႆႉ ပိူၼ်ႈၵၢဝ်ႈၶၢမ်ႈလႆႈမႃး ၵွပ်ႈၶဝ်မေႃဝူၼ်ႉ ၵွပ်ႈၶဝ်ႁဵတ်းလႆႈၶႃႈ။ မႃးထွမ်ႇတူၺ်းၶႃႈၼႃႇ ၶေႃႈထူၼ်ႈၼိုင်ႈ ၼမ်ႉထူမ်ႈ ၼမ်ႉလူပ်ႈၼႆႉဝႃႈ မၼ်းပဵၼ်ၸွမ်းသၽႃႇဝၼႃႇ ဢၼ်ႁဝ်းဢမ်ႇႁႄႉၵင်ႈမၼ်းလႆႈၼႆဝႃႈၼႃႇ။ ၵူၺ်းၼႃႇဝႃႈ ၵူၼ်းႁဝ်း ငႄႈသႂ်ႇယဝ်ႉၼႆ ၶိုၼ်းမေႃဝူၼ်ႉၶႃႈၼႃႇ မေႃဝူၼ်ႉ မေႃလႅၵ်ႈလၢႆႈပၢႆးဝူၼ်ႉ မေႃလႅၵ်ႈလၢႆႈတၢင်းႁဵတ်း မေႃၸၼ်ၸုင်ယုၵ်ႉႁူဝ်ၸႂ် ႁႅင်းၸႂ်တူဝ်ၸဝ်ႈၵဝ်ႇ ႁႂ်ႈမၼ်းလႅၵ်ႈလၢႆႈ ႁႂ်ႈမၼ်းပူၼ်ႉပႅၼ် ႁႂ်ႈမၼ်းပႆလႆႈ ႁႂ်ႈမၼ်းၸုၵ်းလႆႈ ၼိူဝ်ၶႃတူဝ်ၸဝ်ႈၵဝ်ႇဝႃႈ ဢၼ်ၼႆႉၼႃႇ ၶေႃႈထူၼ်ႈၼိုင်ႈ။ ပေႃးႁဝ်းဢမ်ႇႁဵတ်းလႆႈၼႆ ႁႂ်ႈၶဝ်ဝူၼ်ႉဝႃႈ ၼမ်ႉလူပ်ႈ မၼ်းၵေႃႈလူပ်ႈ ဢမ်ႇတေႃႇၸူဝ်ႈတေႃႇပၢၼ်ႁဝ်းၼႆၶႃႈဝႃႈၼႃႇ ဢမ်ႇတေႃႇၸူဝ်ႈတေႃႇပၢၼ်ႁဝ်း။ ၵူၺ်းၼႃႇဝႃႈ ပေႃးမီးသိုၵ်းၵမ်ႇၽႃႇ ပေႃးမီးၵၢၼ်တိုၵ်းတေႃး ၼႂ်းမိူင်းၼိုင်ႈလႄႈမိူင်းၼိုင်ႈၼႆႉ ၵူၼ်းၵေႃႈတၢႆ ႁိူၼ်းၵေႃႈလူႉ ၵႃးၶွင်ငိုၼ်းၶမ်းၵေႃႈမေႃလူႉလႅဝ် ဢၼ်ၼႆႉၼမ်ႉလူပ်ႈၵေႃႈဢမ်ႇပဵၼ်သင်။ ၶူဝ်ႇဝိတ်ႉမႃးၵေႃႈ ဢမ်ႇမိူၼ်ၸိူင်ႉၼင်ႇၼၼ်ၶႃႈ။ ၵူၼ်းတၢႆသေတႃႉၵေႃႈ ဢမ်ႇတၢႆၼမ်ၼႃႇ မေႃယႃလႆႈ ႁၵ်ႉသႃလႆႈ ႁိူၼ်းၵေႃႈဢမ်ႇၵွႆ ငိုၼ်းၶမ်းၵေႃႈဢမ်ႇလူႉ။ ဢၼ်ၼႆႉ ပီႈၼွင်ႉၶဝ် လူဝ်ႇလႅၵ်ႈလၢႆႈပၢႆးဝူၼ်ႉ လူဝ်ႇလုၵ်ႉၸၼ်ၸုင်တူဝ်ၸဝ်ႈၵဝ်ႇ လုၵ်ႉၶိုၼ်ႈမႃးၼႃႇ။ သူၼ်ႇသွင်မႃး ဢၼ်မိူဝ်ႈၵႆႈႁဝ်းၶႃႈလၢတ်ႈၼၼ်ႉၼႃႇ ယင်းလီလိူဝ်ဢၼ်မီးသိုၵ်းၵမ်ႇၽႃႇဝႃႈၼႃႇ ထူၼ်ႈသွင်။ ထူၼ်ႈသၢမ်မႃး ၼႂ်းၸၢတ်ႈပၢၼ်ဢၼ်ႁဝ်းထူပ်းယူႇ တၢင်းတုၵ်ႉၶယၢပ်ႇၽိုတ်ႇဝႃႈ ႁဝ်းတေလႆႈမီးမၢၵ်ႇႁူဝ်ၸႂ် ႁဝ်းတေလႆႈမီးႁႅင်းၸႂ် ယဝ်ႉၵေႃႈမီးသတိ မီးပိင်ႇၺႃႇၼႃႇ တႃႇတေၵၢဝ်ႈၶၢမ်ႈ ႁႂ်ႈမၼ်းပေႃးပူၼ်ႉလႆႈပႅၼ်လႆႈ ၼႂ်းဢၼ်ႁဝ်းငႄႈယူႇ။ မိူၼ်ၸိူင်ႉၼင်ႇ ၵၢၼ်ဢၼ်ပိူၼ်ႈတေလႅၵ်ႈလၢႆႈၼၼ်ႉ တေႁိုဝ်ၶႃႈ။ မိူဝ်ႈႁဝ်းယၢမ်ႈၵႃႉ ယၢမ်ႈၶၢႆ ယၢမ်ႈသူင်ႇၶူဝ်းၶွင်ဢွၵ်ႇၼွၵ်ႈမိူင်း မိူဝ်းမိူင်းမၢၼ်ႈ မိူဝ်းမိူင်းၶႄႇ မိူဝ်းမိူင်းၵၼ်ၼၼ်ႉၵၼ်ၼၼ်ႉၼႆႉ ဢမ်ႇသူင်ႇလႆႈၼႆၵေႃႈ ၵူၼ်းဢၼ်လုၵ်ႉလႆႈ ၸုင်လႆႈ မီးသတိပိင်ႇၺႃႇၼၼ်ႉ ၶဝ်တေလုၵ်ႉၶိုၼ်ႈမႃးႁဵတ်းၶၢႆဢွၼ်ႇလၢႆးၼႆၶႃႈၼႃႇ၊ ၶၢႆတၢင်းဢွၼ်ႇလၢႆး ၶၢႆတၢင်းၾဵတ်ႉပုၵ်ႉၼႃႇ။ ဢမ်ႇဝႃႈၼႃႈၵၢၼ်ဢိတ်ႇသရႃႇ ငၢၼ်းၶၢႆတူင်းၵေႃႈလီၼႃႇ တေလႆႈလုၵ်ႉၸၼ်တူဝ်ၸဝ်ႈၵဝ်ႇဝႆႉလႄႈ မႃးႁႃတၢင်းႁူႉ မႃးႁဵတ်းတၢင်းၶၢႆ မႃးလၢႆႉသူတ်း မႃးႁဵတ်းၼႆၶႃႈၼေႃႈ။ သၢမ်မႃး ၼႂ်းဝူင်းၵၢၼ်ၶၢႆတူင်းၼၼ်ႉ ပိူၼ်ႈယွၼ်းလၢတ်ႈဝႆႉပဵၼ်ပၢႆးဝူၼ်ႉၼႆၶႃႈၼႃႇ။ ပေႃးၼႂ်းမိူင်းၼိုင်ႈ လုၵ်ႈၼိုင်ႈ ငႄႈသႂ်ႇတၢင်းယၢပ်ႇၽိုတ်ႇ ငႄႈသႂ်ႇသၽႃႇဝ ဢမ်ႇဝႃႈၶူဝ်ႇဝိတ်ႉ ဢမ်ႇဝႃႈၼမ်ႉလုပ်ႈ ဢမ်ႇဝႃႈၵၢၼ်တိုၵ်းတေႃး ဢမ်ႇဝႃႈၵၢၼ်သိုၵ်း ဢၼ်ၸိူဝ်းၼႆႉ ပိူၼ်ႈႁွင်ႉဝႃႈ မၼ်း ပေႃးပဵၼ်ငၢၼ်းၶၢႆတူင်းၼႆႉ ပိူၼ်ႈႁွင်ႉဝႃႈ မိူၼ်ဝႂ်မႆႉမၼ်းႁူင်ႈဝႃႈၶႃႈၼႃႇ ပီႈၼွင်ႉႁဝ်းၶႃႈ။ ၵူၼ်းဢၼ်ဢူၼ်ႈဢွၼ်ႇ ၵူၼ်းဢၼ်ၸႂ်ဢမ်ႇမီးႁႅင်း ၵူၼ်းဢၼ်မေႃလုၵ်ႉၸၼ်ၸုင်တူဝ်ၸဝ်ႈၵဝ်ႇ လုၵ်ႉၶိုၼ်ႈမႃးၼႃႇ ဢၼ်ၸိူဝ်းၼႆႉ ပိူၼ်ႈႁွင်ႉဝႃႈ မိူၼ်ဝႂ်မႆႉမၼ်းႁူင်ႈပႅတ်ႈၼႆၶႃႈၼႃႇ။ ၵူၼ်းဢၼ်ဢူတ်းလႆႈ ပွင်ႇၸႂ်လႆႈ ဢူတ်းၵၼ်ႈယိူၼ်ႉလႆႈၼႆႉ မိူၼ်ၸိူင်ႉၼင်ႇၵူၼ်း မိူၼ်ၸိူင်ႉၼင်ႇဝႂ်မႆႉၼႃႇ မိူၼ်ၸိူင်ႉၼင်ႇဝႂ်မႆႉ ဢၼ်မၼ်းတေပူင်ႇၶိုၼ်ႈမႃးမႂ်ႇ ဢၼ်ၵဝ်ႇမၼ်းႁူင်ႈပႅတ်ႈ ဢၼ်မႂ်ႇမၼ်းတေၶိုၼ်ႈမႃး။ ၵူၼ်းဢၼ်ၶိုၼ်ႈမႃးၼၼ်ႉၵေႃႈ ၼိုင်ႈ ဢူတ်းၵၼ်ႈလႆႈ၊ သွင် မီးသတိ မီးပိင်ႇၺႃႇ လုၵ်ႉၼႃႇ လုၵ်ႉၸုၵ်းၼိူဝ်ၶႃတူဝ်ၸဝ်ႈၵဝ်ႇလႆႈလႄႈ ၸွင်ႇႁဵတ်းလႆႈ။ ဢၼ်ၼႆႉ မိူၼ်ၸိူင်ႉၼင်ႇၵူၼ်း ဢၼ်ပဵၼ်ဝႂ်မႆႉၼႃႇ ဢၼ်ဢွၵ်ႇမႃးမႂ်ႇ ပူင်ႇမႃးမႂ်ႇ ဝႃႈၼၼ်ၶႃႈ ပီႈၼွင်ႉႁဝ်းၶႃႈၼႃႇ။ လိုၼ်းသုတ်း ၶွတ်ႇယွတ်ႈ ၼႂ်းၶၢဝ်းယၢမ်းၸူဝ်ႈပၢၼ်ၵူၼ်း ၵူႈၵေႃႉၵူႈထၢၼ်ႈ တေလႆႈယၢမ်ႈႁူပ်ႉယၢမ်ႈငႄႈၼႃႇ ဢၼ်တူဝ်ထူပ်း ဢၼ်လီၵေႃႈလီ ဢၼ်ႁၢႆႉၵေႃႈမီး ဢၼ်လီၵေႃႈမီး ဢၼ်ဢမ်ႇလီၵေႃႈမီး ယဝ်ႉမၢင်ၸိူဝ်းၵေႃႈ ယွမ်းၵၢၼ်ႉ ႁႅမ်တူဝ်တၢႆၼႃႇ။ ဢၼ်ၸိူဝ်းၼႆႉတႄႉ ၶဝ်တေဢမ်ႇလႆႈမႃးၸုၵ်းလၢတ်ႈ မိူၼ်ၸိူင်ႉၼင်ႇႁဝ်းၶႃႈလၢတ်ႈပၼ်ပီႈၼွင်ႉၶဝ် ပၼ်ႁႅင်းၸႂ်ပီႈၼွင်ႉၶဝ်ယူႇ ယၢမ်းမိူဝ်ႈလဵဝ်ၼႆႉ။ ၵွပ်ႈသင်ၼႆ ပေႃးႁဝ်းၶႂ်ႈၶိုၼ်ႈဢွင်ႇ ပေႃးႁဝ်းပဵၼ်ၵူၼ်းၶႂ်ႈဢွင်ႇ ႁဝ်းတေလႆႈၸုၵ်းမၼ်ႈၼိူဝ်တူဝ်ၸဝ်ႈၵဝ်ႇ ယဝ်ႉၵေႃႈၼႃႇ ၵူၼ်းၵူႈၸၼ်ႉၵူႈထၢၼ်ႈၼႃႇ ဢမ်ႇဝႃႈတၢင်းႁၢႆႉတၢင်းလီ ဢမ်ႇဝႃႈတၢင်းတူဝ်ထူပ်းၸိူင်ႉႁိုဝ်သေတႃႉၼႆၵေႃႈ မိူဝ်ႈႁဝ်း လႄႈ လူၵ်ႈၵမ်ႇၽႃႇၼႆႉ မၼ်းငႄႈသႂ်ႇၼႃႇ တၢင်းတုၵ်ႉၶယၢပ်ႇၽိုတ်ႇ ယႂ်ႇဢႃႉ လူင်ဢႃႉ ဢေႇဢႃႉၼႆၵေႃႈ ဢမ်ႇဝႃႈ လဵၵ်ႉလဵၵ်ႉဢွၼ်ႇဢွၼ်ႇယႂ်ႇယႂ်ႇ ၼိုင်ႈ ႁဝ်းတေလႆႈမီးၵၢၼ်ၸၼ်ၸုင်မၢၵ်ႇႁူဝ်ၸႂ်ႁဝ်း၊ သွင် ပၢႆးဝူၼ်ႉႁဝ်း၊ သၢမ်မႃး ႁႂ်ႈၼႃႇ ဢဝ်တူဝ်ၸဝ်ႈၵဝ်ႇ ႁႂ်ႈမီးႁႅင်းၸႂ် ႁႂ်ႈမီးသတိ ႁႂ်ႈမီးပၺ်ႇၺႃႇ ႁႂ်ႈလုၵ်ႉၶိုၼ်ႈတေႃႇသူႈၼႃႇ။ တႄႇဢဝ်ယုၵ်ႉၵမ်ႇၽႃႇ မႃးႁွတ်ႈယုၵ်ႉပီ 2020 တေၶဝ်ႈၸမ်ပီ 2021 ၼႆႉ ဢမ်ႇဝႃႈတၢင်းတုၵ်ႉၶ ဢမ်ႇဝႃႈတၢင်းဢၼ်ၶဵၼ်လူင်ယႂ်ႇထၢၼ်ႇႁိုဝ်ၼႆၵေႃႈ ၵူၼ်းၼႂ်းၵမ်ႇၽႃႇ ၵူႈၸၼ်ႉၵူႈထၢၼ်ႈ တိုၼ်းတေဢဝ်ပေႉလႆႈဝႃႈၼႃႇ။ ႁဝ်းၶႃႈယွၼ်းပၼ်ႁႅင်းၸႂ် ပီႈၼွင်ႉၶဝ် ဢၼ်ၸိူဝ်းပဵၼ်ၵူၼ်းလိပ်း ယူႇၼႂ်းၵမ်ႇၽႃႇ ၼႂ်းၼင်လိၼ် ဢၼ်ပဵၼ်ၵူၼ်းယူႇ ၵူႈၸၼ်ႉၵူႈထၢၼ်ႈ ၵူႈၼႃႈၵၢၼ် ယႃႇပေယွမ်းၵၢၼ်ႉၼႃႇ၊ ယႃႇပေပွႆႇႁႂ်ႈႁႅင်းတူဝ်ႁႅင်းၸႂ်ႁဝ်းဢူၼ်ႈဢွၼ်ႇ။ ယဝ်ႉၵေႃႈ ၵူႈလွင်ႈလွင်ႈ ဢၼ်မၼ်းဢမ်ႇလီ တေၽၢၼ်ႇပူၼ်ႉၵႂႃႇၸွမ်းပီ 2020၊ ယဝ်ႉၵေႃႈ ဢၼ်လီလီ ဢၼ်ငၢမ်းငၢမ်း တေၶဝ်ႈမႃးႁႃပီႈၼွင်ႉၶဝ် ၼႂ်းပီ 2021 ၼႆႉ ႁႂ်ႈပီႈၼွင်ႉၶဝ် သပ်ႉသၶရၢႆႉ ၸွႆႈသျႄး သူင်ႇပၼ်ႁႅင်းၸႂ်ပီႈၼွင်ႉတႆး ၵူႈၵေႃႉၵေႃႉ ၵူႈထၢၼ်ႈထၢၼ်ႈ ၵူႈၼႃႈၵၢၼ် ႁႂ်ႈမီးငိုၼ်းတူဝ်းတွၼ်း ႁႂ်ႈယူႇလီ ၵေႃႉလႂ်သူင်ႇသျႄး ၵေႃႉလႂ်သပ်ႉသၶရၢႆႉဝႆႉ ႁႂ်ႈပဵၼ်ၵူၼ်းမၢၵ်ႈမီးသေၵမ်းၶႃႈ။